ၸင်ႇဝႃႈ ဢၵျွင်းပြုလူၺ်ႈၵၢၼ်ၼႆ ဝႃႈၼႆ။ ၸင်ႇမီးဝႆႉတီႈသင်ၼႆ မီးလမုၵ်ႉသူဝ်း ဢၼ်ဝႃႈၼၼ်ႉ၊ မီးလမုၵ်ႉသူဝ်း ဢၼ်ဝႃႈၼၼ်ႉ မၼ်းၼႆႉ ၵူၺ်းဢဝ် ၵၢၼ်မုၵ်ႉသူဝ်း ဢၼ်ၵႂႃႇႁႃမူႁႃၵႂၢင် ႁႃၽၢၼ်း တူဝ်ထိူၼ်ႇတူဝ်ၶိူဝ်းလူင်ၼၼ်ႉ လဵင်ႉၸီးဝိတဢသၢၵ်ႈ မၼ်းတေဢမ်ႇၵႃး လဵင်ႉလုၵ်ႈလဵင်ႉမေးမၼ်းမႃး။ မီးလမုၵ်ႉသူဝ်းၼႆႉ ၶဝ်ပဵၼ်ၶိူဝ်းမုၵ်ႉသူဝ်း တဵမ်ပၢၼ်ပူႇပၢၼ်မွၼ်ႇပၢၼ်မႅၼ်ႈၶဝ် သေပုၼ်ႉမႃး တေၵိၼ်မုၵ်ႉသူဝ်း မေႃသင် ဢဝ်ၶဝ်ႈသႂ်ႇၸၢၼ်ႈသႂ်ႇထူင်ႁေ ဢဝ်ၵိူဝ်သႂ်ႇၸၢၼ်ႈသႂ်ႇထူင်ႁေၵႂႃႇ ဢဝ်လိူၼ်ဢဝ်လၢဝ်မၼ်းဝႃႈ ၵႂႃႇၶဝ်ႈထိူၼ်ႇ ႁႃမူႁႃၵႂၢင် ပေႃးလႆႈယဝ်ႉ ပေႃးၼႆ ၸႅပ်းၽၼ်းၵီႇယၢင်ႈ ၸိင်ႇ ႁဵတ်းႁႅင်ႈဝႆႉ ပေႃးတၢၼ်ႇတၢၼ်ႇ ပေႉႁၢပ်ႇၼၼ်ႉ ပေႃးႁၢပ်ႇၼၼ်ႉ တႃႇပေႃးႁၢပ်ႇပေႉၼၼ်ႉ ပေႃးၼႆ ၸင်ႇတေမႃးႁိူၼ်း ပေႃးမႃးႁိူၼ်း တင်းမႃးၵိၼ်ၼႆႉ တင်းမႃးၶၢႆ ႁဵတ်းၵႃႈၶဝ်ႈၵႃႈၵိူဝ် ၵႃႈတူႇၼဝ်ႈၼမ်ႉၽိတ်ႉ ၵႃႈၶူဝ်းၼုင်ႈတၢင်းမႂ်ႇ ၸႃႉၵႂႃႇၸိူဝ်းၼၼ်ႉ ဢဝ်ၼၼ်ႉမႃးႁဵတ်း ပေႃးယူႇမႃး လိုဝ်ႈႁိူဝ်ႉလိုဝ်ႈၸႂ် တၢၼ်ႇတၢၼ်ႇၼႆႉ သမ်ႉၶိုၼ်းၵႂႃႇႁဵတ်းၼႆ ၵႂႃႇႁႃလဵင်ႉလုၵ်ႈလဵင်ႉမေး လဵင်ႉၸီးဝိတဢသၢၵ်ႈၸဝ်ႈၵဝ်ႇ ႁဵတ်းၼႆတိၵ်းတိၵ်း။ မီးလမုၵ်ႉသူဝ်း ဢၼ်ၸိုဝ်ႈမၼ်း ထိုင်ၼင်ႇဝၼ်းၼိုင်ႈမႃး မီးလမုၵ်ႉသူဝ်းၼႆႉ ၵႂႃႇ ဝၢႆးမၼ်းၵႂႃႇမိူဝ်းလႆႈ ၵႂၢင်တူဝ်ႁေယဝ်ႉၵေႃႈ ၸင်ႇမႃးၸႅပ်းမႃးၽၼ်းမႃးယႃႉ မႃးပိင်ႈမႃးယၢင်ႈ ပေႃးမၼ်းပိင်ႈယဝ်ႉယၢင်ႈယဝ်ႉ ပေႃးၼႆ ဢၼ်ႁႅင်ႈယဝ်ႉ သမ်ႉယဝ်ႉ သႂ်ႇၵူၺ် သႂ်ႇသွင်း သႂ်ႇထူင်မၼ်းႁေ လီလီငၢမ်းငၢမ်း။ ဢၼ်တႃႇမၼ်းၵိၼ်ၼၼ်ႉ ၸင်ႇမႃးသႂ်ႇၾႆးႁေ ၽဝ်မူၵ်း ထုၵ်ႇႁေၵိၼ် ၵႃႈယုမ်ႇၵႃႈၸဵပ်း ၵပ်းၶဝ်ႈၵပ်းသင်မၼ်းၼႆႉ။ ဝၢႆးမၼ်းၵိၼ်ႁေယဝ်ႉ ၵမ်းၼႆႉ ဢိမ်ႇၸႂ်မၼ်းႁေယဝ်ႉ သမ်ႉတွင်ႉမႆႈၼမ်ႉ။ ဝၢႆးမၼ်းတွင်ႉမႆႈၼမ်ႉႁေယဝ်ႉၵွၼ်ႇ မၼ်းၸင်ႇတေႁႃမုင်ႈတူၺ်း ပၢတ်ႈလႄႇသၼ်ႇၵေႇ ႁိမ်းမၼ်းၼႃႇ ဢမ်ႇႁၼ်ၼမ်ႉၵႃႈလႂ်။ ၸင်ႇဝႃႈ မိူဝ်းမုင်ႈႁၼ်ၵျွင်းၸဝ်ႈရႁၢၼ်းၶဝ် တီႈၼိုင်ႈၼၼ်ႉ ၼႂ်းၸႂ်မၼ်းၸင်ႇဝႃႈ ၵႃႈတီႈၼၼ်ႈ မီးၵျွင်းၸဝ်ႈရႁၢၼ်း၊ ပေႃးမီးၵျွင်းၵေႃႈ မီးရႁၢၼ်း၊ ပေႃးမီးရႁၢၼ်းၵေႃႈ မၼ်းမီးၼမ်ႉယဝ်ႉ ဝႃႈၼႆ။ ၵေႃႈတေၵႂႃႇမိူဝ်းယွၼ်းၵိၼ်ၼမ်ႉတီႈၵျွင်းၼႆႉ မၼ်းၸင်ႇတမ်းဝၢင်းဝႆႉ ၶိူင်ႈၵိရိယႃႇတၢင်းယိပ်းမၼ်း ၵူႈမဵဝ်းမဵဝ်းၼၼ်ႉၼႆႉ ၸင်ႇမိူဝ်းၵႂႃႇၸူးၵျွင်း။ ပေႃးမိူဝ်းၵႂႃႇၸူးၵျွင်းၸဝ်ႈရႁၢၼ်းၼၼ်ႉၼႃႇ ၵူၼ်းတီႈဢၼ်ႁူဝ်ၶူႈလႆၶိုၼ်ႈၵျွင်းမိူဝ်းၼၼ်ႉ ၸင်ႇမီးဝႆႉၶဵင်ႇဢုမ်ၼမ်ႉ။ ပေႃးဝႃႈမၼ်းမိူဝ်းဢၼ်ၶဵင်ႇဢုမ်ၼမ်ႉယဝ်ႉ ပေႃးၼႆ မၼ်းၸင်ႇယိပ်းဢဝ်မူၺ်ၼၼ်ႉၼႆႉ ၽုၺ်ႇဢုမ်ၼမ်ႉၵွၼ်ႈ။ ပေႃးမၼ်းၵွၼ်ႈဢဝ် ပေႃးၼႆ ၼႂ်းဢုမ်ၼမ်ႉၼၼ်ႉ ၵွၼ်ႈဢုမ်လႂ်ၵေႃႈ ဢမ်ႇမီးၼမ်ႉ၊ ၵွၼ်ႈၽုၺ်ႇႁေ ၵွၼ်ႈဢုမ်လႂ်ၵေႃႈ ဢမ်ႇမီး၊ ၽုၺ်ႇႁေ ၵွၼ်ႈဢုမ်လႂ်ၵေႃႈ ဢမ်ႇမီး။ တၢင်းမူၺ်လႄႈ တၢင်းဢုမ်ၵေႃႈ မိူဝ်းလေႃးၵၼ်မေႃႈ ၵူဝ်ၵီႈၵူဝ်ၵႃႈၵေႃႈ ဢမ်ႇႁၼ်ၼႃႇ။ ၵမ်းၼႆႉ မူးသိူဝ်း မီးလမူးသိူဝ်းၼႆႉ ၸင်ႇပွင်ႇဝႃႈ ရႁၢၼ်းၶဝ်ၼႆႉ ပဵၼ်မႃးၶၢၼ်ႉလူင်ၶၢၼ်ႉလၢင် ၶၢၼ်ႉၵိၼ်ၶဝ်ႈသွမ်းၼႆႉ ယူႇလၢႆတူၺ်း တူဝ်ၼမ်ႉၸမ်တဵၵ်းသႂ်ႇဢုမ် ပေႃးဢမ်ႇမီးႁေယွတ်ႈႁေယႅတ်ႈ ပဵၼ်မႃးၶၢၼ်ႉ ပေႃးပဵၼ်ၼႆ ၼႆႉ ယူႇတီႈၶူႈလႆၶဵင်ႇဢုမ်ၼမ်ႉၼၼ်ႉ ၸင်ႇပွင်ႇ။ ၸဝ်ႈရႁၢၼ်းတႃႇပႃးၼိုင်ႈ သမ်ႉယူႇၼႂ်းၵၢင်ၵျွင်းၼႆႉ လႆႈယဵပ်ႉတၢင်ႇတၢင်းမၼ်းၸဝ်ႈ ၸင်ႇငိၼ်းသဵင်မီးလမုၵ်ႉသူဝ်း ပွင်ႇဝႃႈၸိူင်ႉၼႆ လၼ်ႇၶဝ်ႈႁူမႃး ၸွင်ႇငေႃႉႁူ မုၵ်ႉသိူဝ်းၼႃႇ ဝၢႆးငေႃႉႁူတူၺ်း မၼ်းၵွၼ်ႈၼမ်ႉလႄႈ မီးၼမ်ႉ ၵွၼ်ႈဢုမ်လႂ်ၵေႃႈ မီးၼမ်ႉ တင်းၵွၼ်ႈတင်းပွင်ႇႁင်းမၼ်း။ ဝၢႆးႁဵတ်းၼၼ်ၼႆႉ ၸဝ်ႈရႁၢၼ်းၸင်ႇဝႃႈ ႁဵတ်းၸိူင်ႉႁိုဝ်ၼေႃႈ၊ မိူဝ်ႈၵႆႈၵဝ်ၸင်ႇၸႃႉႁႃတဵၵ်းသႂ်ႇတဵမ်ဝႆႉ ပိၵ်ႉပိၵ်ႉ တင်းသွင်သၢမ်ဢုမ်ယဝ်ႉ။ တၵႃႇၵေႃႉၼႆႉ မႃးႁႃၵိၼ်သမ်ႉဝႃႈ ဢမ်ႇမီး ဢမ်ႇၼၼ်ၼႆ ဢုမ်ပွင်ႇႁိုဝ် ဢမ်ႇၼၼ်ၼႆ ပိူၼ်ႈမႃးထွၵ်ႇပႅတ်ႈႁိုဝ်ၸိူင်ႉႁိုဝ် ၸဝ်ႈပႃးလႂ်မႃးထွၵ်ႇပႅတ်ႈ။ ၼႂ်းၸႂ်မၼ်းၼၼ်ႉ ၸေႇတၼႃႇမၼ်းၸဝ်ႈ ၸင်ႇလုၵ်ႉၵႂႃႇတူၺ်း။ ၽိူဝ်ႇလုၵ်ႉၵႂႃႇတူၺ်း ၽိူဝ်ႇတူၺ်းဢုမ်လႂ်ၵေႃႈ သမ်ႉၼမ်ႉတဵမ်ပိၵ်ႉဢေႃႈ။ ပေႃးဝႃႈမုၵ်ႉသူဝ်းၼၼ်ႉ မိူဝ်းဢဝ်မူၺ်မၼ်းၵွၼ်ႈၵွၼ်ႈ သမ်ႉမီးၼမ်ႉ ၼမ်ႉသမ်ႉပႃးမႃး ဢမ်ႇၶၢင်ႈမႃး။ ၵမ်းၼႆႉ ၸဝ်ႈရႁၢၼ်းၵေႃႈ ၸင်ႇဝႃႈ ဢဝ်မႃးမူၺ်မႃးလႄႈ ၸင်ႇယိပ်းဢဝ်မူၺ်ၼၼ်ႉႁေလႄႈ ၸင်ႇၵွၼ်ႈႁေလႄႈ ပၼ်မၼ်း။ မၼ်းၵေႃႈပႆႇဝႃႈသင်။ ပေႃးၸဝ်ႈရႁၢၼ်းၵွၼ်ႈပၼ်ၵွၵ်းၼိုင်ႈၵေႃႈ မၼ်းၵိၼ်ၵွၵ်းၼိုင်ႈ၊ ပႆႇၵိၼ်သမ်ႉၸႂ်ႉထႅင်ႈၵွၵ်းၼိုင်ႈ၊ သမ်ႉၵွၼ်ႈပၼ်ထႅင်ႈၵွၵ်း ၵိၼ်သွင်သၢမ်ပွၵ်ႈၵိၼ်။ ဝၢႆးၵိၼ်ႁေယဝ်ႉ လီလီငၢမ်းငၢမ်းၼႆၵမ်းၼႆႉ မၼ်းၵေႃႈပႆႇၵႂႃႇ ၸင်ႇၼင်ႈထိုဝ်ၵၼ်ႁူဝ်ၶူႈလႆၼႆႉ ၸင်ႇမႃးၸဵၼ်းၸႃး ၵဝ်ၼႆႉ ပႆႇတၢႆၵူၺ်း သမ်ႉပေႃးပဵၼ်ပိၵ်ႉတၢႆဢဝ် ပႆႇတၢႆၵူၺ်း သမ်ႉပေႃးလူဝ်ႇၵႂႃႇငရၢႆးဢႃႈ။ ႁဵတ်းသင်ၼႆ ၼမ်ႉပိူၼ်ႈတဵၵ်းဝႆႉ သမ်ႉပေႃးတဵမ်ဢုမ်တဵမ်ဢႅင်ႇ။ ၸဝ်ႈရႁၢၼ်းၶဝ်သႂ်ႇဝႆႉ ၵဝ်မႃးႁႃၵိၼ်ၼႆႉ ဢမ်ႇမီးႁေယွတ်ႈ။ ၵဝ်ၼႆႉ ဢၵုသူဝ်ႇမျွၵ်ႈ ဢၼ်ဝႃႈပဵၼ်ၼႆဢေႃႈ ပေႃးတၢႆတေၵႂႃႇပဵၼ်ငရၢႆး ဢမႃႇတေၵႃႇလွႆးဢေႃႈ။ တႄႇဝႃႈ ပေႃးမႃးၵပ်းၵၢႆႇလူၺ်ႈ ၶိတ်ႉၵႃႇလယၢမ်းၽွင်း တၵႃႇႁဝ်းၶဝ် သူၶဝ်ဝႃႈ တီႈလဵဝ်ၼႆႉ မၼ်းပဵၼ်ဢီႈသင်ၵူၺ်း။ တိဋ္ဌဓမ္မဝေႇတၼိယၵမ်ႇ ဢပရႃႇပရိယၵမ်ႇ ဥပပိစ္ဆဝေႇတၼိယၵမ်ႇ ၵမ်ႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလႄႈဝႃႈ ပႂ်ႉၸၢတ်ႈၼႃႈပၢၼ်လိုၼ်းလီၸႂ်ဝႃႈ မၼ်းၶိုၼ်းၶွပ်ႈၵၼ်ၵမ်းလဵဝ်။ ႁဵတ်းလီၵေႃႈပၼ်လီ ႁဵတ်းၸႃႉၵေႃႈပၼ်ၸႃႉ။ မိူၼ်ၼင်ႇ ၶိတ်ႉၵႃႇလယၢမ်းၽွင်းႁဝ်း တေႃႈလဵဝ်ၼႆႉ တၵႃႇႁဝ်းၶဝ် သူၶဝ်ဝႃႈ ယူႇၼႂ်းလေႃးၵႃႉလူင်ၼႆႉ ယၢပ်ႇၽိုတ်ႇတႄႉၼေႃႈ ၶၢၼ်ၸႂ်တႄႉၼေႃႈ ႁဵတ်းယၢပ်ႇႁႃယၢပ်ႇတႄႉၼေႃႈ မၼ်းပဵၼ်ဢီႈသင်။ ၵူၼ်းၼႆႉ ဢွၼ်ၵၼ်မိူၵ်ႈ ဢွၼ်ၵၼ်လိူင်ႇ ဢွၼ်ၵၼ်ဝႃႈယၢပ်ႇတီႈၵႂၢမ်း ႁႄႉလႄႈ မိူၵ်ႈမိူၵ်ႈလိူင်ႇလိူင်ႇ ဢဝ်ဝႃႈ ၵၢမ်ႇႁၢႆႉလူင်ႁဝ်းၼၼ်ႉ ၶႂ်ႈယွၵ်ႇ ဢၵုသူဝ်ႇၼၼ်ႉ ၶႂ်ႈယွၵ်ႇ။ ၵွပ်ႈပိူဝ်ႈ ၵူၼ်းႁဵတ်းၵၢၼ်ဢၵုသူဝ်ႇၼႆႉ မၼ်းၼမ်ၼႃႇဢႃးလႃး ပေႃးၼႆ ၼႂ်းလေႃးၵႃႉလူင်ၼႆႉ ဢၵုသူဝ်ႇၶႂ်ႈတဵၵ်းမႃး။ ၵွပ်ႈပိူဝ်ႈ ဢၵုသူဝ်ႇၶႂ်ႈတဵၵ်းမႃးၼၼ်ႉ ၽႆးၸၼ်မႆႈၵေႃႈမႆႈ တိဋ္ဌဓမ္မဝေႇတၼိယၵမ်ႇၶဝ် ဢပရႃႇပရိယၵမ်ႇ ဥပပိစ္ဆဝေႇတၼိယၵမ်ႇ ၸိူဝ်းၼႆႉၼႆႉ ဢၵုသူဝ်ႇၵၢမ်ႇမၼ်းယွၵ်ႇ။ ၵွပ်ႈပိူဝ်ႈသင် ၵူၼ်းႁဵတ်းၵၢၼ်ဢၵုသူဝ်ႇၼႆႉ မၼ်းၼမ်ၼႆႉ၊ ၵူၼ်းမိူၵ်ႈၵူၼ်းလိူင်ႇမၼ်းၼမ်ၼႆႉ၊ ၵူၼ်းသုၵ်ႉတိၼ်သုၵ်ႉမိုဝ်းၼမ်ၼႆႉ။ ၼင်ႇၶဝ်ၵေႃႈလိုၵ်ႉ ဢီႈသင်ၵေႃႈလိုၵ်ႉဝႃႈ တၢၼ်ႇလႆႈၼမ်ၼမ်လႆႈ ဢၼ်ဢွၵ်ႇဢၼ်ယၢမ်ႈပဵၼ် ပဵၼ်ၸႃႉၵႂႃႇတႄႉ ၵွပ်ႈပိူဝ်ႈၵူၼ်းဢွၼ်ၵၼ်ၵျၢင်ႉမိူၵ်ႈၵျၢင်ႉလိူင်ႇဝႃႈ ယၢပ်ႇၵီႈၵႂၢမ်း ၽြႃးဢမ်ႇႁူႉ တြႃးဢမ်ႇႁူႉ သင်ႇၶႃႇဢမ်ႇႁူႉ သၵ်ႉၵျီႇမီး ၽြႃးပေႃႈထဝ်ႈမႄႈၵႄႇဢမ်ႇႁူႉ ၶႂ်ႈဝႃႈ မုၼ်ၸဝ်ႈမီးလွင်ႈသင်ၼႆၵေႃႈ ဝႃႈလူင်းဝႃႈ၊ ၶႂ်ႈဝႃႈ ၽြႃးမီးလွင်ႈသင်ၼႆၵေႃႈ ဝႃႈလူင်းဝႃႈ၊ ၶႂ်ႈဝႃႈ ၵူၼ်းၵျၢင်ႉတြႃး မီးလွင်ႈသင်ၼႆၵေႃႈ ဝႃႈလူင်းဝႃႈ။ ႁူႉယဝ်ႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵမ်ႇမၼ်းတၼ်းတၼ်းၼႃႇ။ ၽိတ်းၽြႃး ၽိတ်းတြႃး ၽိတ်းသင်ႇၶႃႇ ၽိတ်းပေႃႈမႄႈသြႃႇသမႃး ပေႃးၼႆ ပဵၼ်ၼႆဢီႈသင်။ ပုတ်ႉထၵႅင်ႇၵတႃႇ ထမ်ႇမၵႅင်ႇၵတႃႇ သင်ႇၶၵႅင်ႇၵတႃႇ ပုတ်ႉထၵႅင်ႇၶိုၵ်ႉ ထမ်ႇမၵႅင်ႇၶိုၵ်ႉ သင်ႇၶၵႅင်ႇၶိုၵ်ႉ ၸင်ႇဝႃႈ ဢမ်ႇတၼ်းပဵၼ်ပဵၼ် ဢမ်ႇတၼ်းလူႉလူႉ ဢမ်ႇတၼ်းသုမ်းသုမ်း။ ၵမ်းၼႆႉသမ်ႉ ဢမ်ႇၵႃးသေယဝ်ႉၵေႃႈ ပဵၼ်သၼ်ႇၼၼ်ႉ တရိယၵၢၼ်ႇလူင်သမ်ႉ ထိုၵ်ႈပႃး ထိုၵ်ႈပႃးဝႃႈ မၼ်းၸင်ႇဝႃႈ ၵၢပ်ႈၵႃႇလယၢမ်းၽွင်းတေႃႈလဵဝ် ယႃႇပေတႄႉ မၼ်းပဵၼ်ၸိူင်ႉၼႆမႃး။ ယႃႇပေတူၺ်းဢဝ်သင်ထွမ်ႇဢဝ် မိလမုၵ်ႉၸူဝ်းၼႆႉ။ မိလမုၵ်ႉၸူဝ်းမၼ်းၼႃႇ ႁူဝ်ၶူႈလႂ် ၵွႆးယူႇၵွႆးၸဵၼ်းၸႃး ၵွႆးယူႇၵွႆးၸဵပ်းၸႂ်မႃး တူၵ်းၸႂ်မႃး ၵူဝ်ၸႂ်မႃး။ ၵဝ်ၼႆႉ ဢမ်ႇၸႂ်ႈယဝ်ႉ ပႆႇတၢႆၵေႃႈ ပေႃးပဵၼ်တိၵ်ႉတႃႇဝႆႉ ဝူၼ်ႉ ဝၢႆးမၼ်းဝူၼ်ႉယဝ်ႉ ၵမ်းၼႆႉ မၼ်းၵေႃႈဝႃႈ ၵဝ်ၼႆႉ ပေႃးတေႁဵတ်းပဵၼ်မုၵ်ႉၸူဝ်းလႄႈ လဵင်ႉလုၵ်ႈလဵင်ႉမေး ယူႇတီႈတီႈၵူၼ်းၼႆႉ ၵဝ်ၼႆႉ ပေႃးတၢႆ ဢမ်ႇပႆႇတၢႆ ပေႃးတေၵႂႃႇႁႃလၢႆး တီႈပဵၼ်ပိတ်ႉၸႃႇတၢင်းလီ ပိူၼ်ႈႁူႉ တီႈလဵဝ်ၼႆႉ ၵမ်မိူဝ်းဢဝ် တၢင်းႁိူၼ်းၼႆႉ ၵေႃႈတေယူႇတီႈၸဝ်ႈရႁၢၼ်းၼႆႉ လႆႈႁဵတ်းၸဝ်ႈသၢင်ႇလူင် လႆႈဝေႇယႃႇဝိၸႃႇ ႁဵတ်းၵၢၼ်ၵုသူဝ်ႇယဝ်ႉ ၼင်ႇႁိုဝ်ပေႃးတေဢမ်ႇလႆႈဝၢၼ်ႈလႆႈၽႅဝ် ပဵၼ်ႁႃလၢႆးၼႆႉ ၸင်ႇၵၢၼ်းၶိုၼ်ႈၵျွင်းမိူဝ်း မိူဝ်းယွၼ်းဢၶႂၢင်ႉ ယွၼ်းႁဵတ်းၸဝ်ႈသၢင်ႇ ၸဝ်ႈရႁၢၼ်းၵေႃႈ ႁပ်ႉဢဝ်ၶႂၢင်ႉပၼ်ၼႆႉ ပေႃးဝႃႈႁပ်ႉဢဝ်ၶႂၢင်ႉပၼ်ၼႆႉ ပေႃးၼႆ မၼ်းၵေႃႈမိူဝ်းဢဝ် ၶိူင်ႈၵိရိယႃႇ ႁဵဝ်ႉမၼ်း ၶိုမ်းမၼ်း တမ်ႇမၼ်းၸိူဝ်းၼၼ်ႉ ၵၢင်ႇမၼ်းၸိူဝ်းၼၼ်ႉ ၵွင်ႈမၼ်းၸိူဝ်းၼၼ်ႉ ၵေႃႈမိူဝ်းထိ ၽဝ်ၾႆး ၸုတ်ႇၾႆးလႆႈမူတ်းမူတ်း ထိမ်ႈတူင်ႉၼမ်ႉလႆႈမူတ်းမူတ်း ၼိူဝ်ႉမၼ်းသင်မၼ်းၵေႃႈ ထိမ်ႈတူင်ႉၼမ်ႉ ဢဝ်သင် ၸင်ႇၶိုၼ်ႈၵျွင်းမႃး မႃးယွၼ်းၼုင်ႈသၢင်ႇၵၢၼ်း။ ပေႃးမႃးယွၼ်းၼုင်ႈသၢင်ႇၵၢၼ်းယဝ်ႉ လီလီငၢမ်းငၢမ်း ၸဝ်ႈရႁၢၼ်းၵေႃႈ ဢဝ်သၢင်ႇၵၢၼ်းပၼ်ၼုင်ႈပၼ်။ ပေႃးၼုင်ႈပၼ်ယဝ်ႉ ဝႃႈၼႆ ၸဝ်ႈရႁၢၼ်းၼႃႇ ၸႂ်ႉဢႃးထုၵ်ႇၵၢၼ်တြႃး ၸႂ်ႉႁဵတ်းၵၢၼ်တြႃး။ ပေႃးမႃးႁၼ်ၼင်ႈႁဵတ်းၵၢၼ်တြႃးယဝ်ႉ ဝႃႈၼႆ မိလမုၵ်ႉၸူဝ်းၼႆႉ မၼ်းပဵၼ်ႁိုဝ်ဝႆႉ ၼႂ်းဢႃႇရုင်ႇလူင်မၼ်းၼၼ်ႉ ၵေႃႈမိူဝ်းႁၼ် ႁဵတ်းၵႂၢင်လူင် ၽၢၼ်းလူင် ပဵၼ်ပုတ်းၶႃ ပုတ်းႁူဝ် ပုတ်းဢႅဝ် ဢမ်ႇၼၼ်ၼႆ မိူဝ်းႁၼ် ႁဵတ်းၵွင်ႈမၼ်း ၵၢင်ႇမၼ်း ၶိုမ်းမၼ်း ယဵဝ်ႈမၼ်း ၼိူဝ်ႉႁႅင်ႈမၼ်း မိူဝ်းႁၼ် ပဵၼ်ၸိူင်ႉၼၼ် တိၵ်းတိၵ်းယဝ်ႉ။ ထိုင်သမ်ႉဝႃႈ ဢႃးထုၵ်ႇတြႃး ႁႃတြႃး တူၺ်းတြႃး သမ်ႉႁၼ်တြႃး ၵူႈမႃးႁၼ်ၼႆ တိၵ်းတိၵ်း ဝၼ်းလႂ်ၵေႃႈ ဝၼ်းပဵၼ်ၸိူင်ႉၼၼ် ၼင်ႈမိူဝ်ႈလႂ်ၵေႃႈ ပဵၼ်ယူႇၸိူင်ႉၼၼ် တိၵ်းတိၵ်း ၶိုၵ်ႉယဝ်ႉ ၶိုၵ်ႉယဝ်ႉ။ တေဝႃႈ ပႅတ်ႈႁႄၵၢၼ်မုၵ်ႉၸူဝ်း ၵၢၼ်ဢၵုသူဝ်ႇလႄႈ မႃးႁဵတ်းၵၢၼ်လီၼႆၵေႃႈ တၢင်းလီၵေႃႈဢမ်ႇႁၼ် တြႃးၵေႃႈဢမ်ႇႁၼ် ၵေႃႈမိူဝ်းႁၼ်ယဵဝ်ႈ ႁၼ်ၶိုမ်း ႁၼ်မူ ႁၼ်ၵႂၢင် ဢဝ်တီႈၵဝ်ၼႆႉ တေႁိုဝ်ၼေႃႈ ဝႃႈၸိူင်ႉၼၼ်။ ဢမ်ႇထူးသင်ယဝ်ႉ။ ၵေႃႈၼင်ႇတီႈၵႂႃႇငၢၼ်းလၢႆး တီႈဝႃႈ ဢႃးထုၵ်ႇၵၢၼ်တြႃး ႁဵတ်းၵၢၼ်တြႃးၼႆၵေႃႈ ဢမ်ႇႁၼ်တြႃးလႆႈ။ ၵူႈမႃးႁၼ်ယူႇၸိူင်ႉၼႆ ၼင်ႇႁိုဝ်ၼင်ႇႁၼ်ၸိူင်ႉၼႆ ၵမ်ႇမႄႈမၼ်းၼႆႉ ၶႂ်ႈပဵၼ်ၼင်ႇၼၼ် မၼ်းပဵၼ်။ ၵေႃႈတေထၢင်ႇ ထၢင်ႇႁႂ်ႈၶိုၼ်းမိူဝ်းႁဵတ်းမုၵ်ႉသူဝ်းၶဝ်ယဝ်ႉ ၶႂ်ႈပဵၼ်ႁၢင်ႈမၼ်းပဵၼ်မႃး ၵႂႃႇငၢႆႈလၢႆတၢင်းလိပ်းၵေႃႈယဝ်ႉ။ ၸင်ႇဝႃႈ မိူဝ်းယွၼ်းဢၶႂၢင်ႉၸဝ်ႈရႁၢၼ်း။ ဢေႃႈ ၶႃႈတပႄးတူဝ်ၸဝ်ႈ ဢႃးထုၵ်ႇတြႃးမိူဝ်ႈလႂ် ၼင်ႈတြႃးမိူဝ်ႈလႂ်ၵေႃႈ ဢမ်ႇႁၼ်တြႃးၶႃႈ။ ၵူႈမိူဝ်ႈႁၼ်ႁဵဝ်ႈ ႁၼ်ၶိုမ်း ႁၼ်ၼိူဝ်ႉႁႅင်ႈ ႁၼ်မူ ႁၼ်ၵႂၢင် ႁၼ်ပုတ်းၶႃ ပုတ်းႁူဝ် ပုတ်းတိၼ် ႁူႉႁဵတ်းၼႆ တိၵ်းတိၵ်း။ မိူဝ်ႈလႂ်ၵေႃႈ မိူဝ်ႈပဵၼ်ၸိူင်ႉၼႆ ၶႃႈပဵၼ်ၼႆ သူသင်ယဝ်ႉ ႁဵတ်းသင်ႇၶႃႇရႁၢၼ်းၵေႃႈ တႃႇတေလႆႈၵုသူဝ်ႇၵေႃႈ ဢမ်ႇၸႂ်ႈ။ ၵူၺ်းၵႃႈ ႁႂ်ႈလႆႈယွၼ်းဢၶႂၢင်ႉၸဝ်ႈ ထၢင်ႇႁႂ်ႈၶိုၼ်းမိူဝ်းၶႃႈလႃႈ။ ၶႂ်ႈထၢင်ႇၵေႃႈ လႆႈထၢင်ႇဝႃႈ ၸၢင်ႈပဵၼ်သင်။ ၵူၺ်းၵႃႈ ဢမဵဝ်းၸဝ်ႈသၢင်ႇမႃး ရႁၢၼ်းဝႃႈ ပေႃးတေထၢင်ႇၵေႃႈၼႆ တေလႆႈတေႃႇတၢၼ်ႇႁႂ်ႈ ဢွၼ်တၢင်းၼႃႇ တေလႆႈထၢင်ႇ။ ႁဵတ်းၼႆထၢင်ႇဝႃႈ ဢမ်ႇလႆႈ။ ဢေႃႈ ဢမ်ႇပဵၼ်သင်ၶႃႈၸဝ်ႈ ၶႂ်ႈၸႂ်ႉတေႃႇတၢၼ်ႇဢၼ်လႂ်ၸႂ်ႉ ဢဝ်ၶႃႈတေႁဵတ်း ႁႂ်ႈမၼ်းပီႇပီႇပုင်ႇပုင်ႇၶႃႈလႆႈဝႃႈ။ လီယဝ်ႉ။ ဝၢႆးၼၼ်ႉၼႆ ၸဝ်ႈရႁၢၼ်းၸင်ႇမိူဝ်းၸႂ်ႉမၼ်းဝႃႈ မႂ်းၵႂႃႇမိူဝ်းၽၼ်း မႆႉလိူဝ်လူင် ၸိမ်းဝၢင်းၵျွင်းႁႃႉၼႃႇ။ မိူဝ်းလၢၼ်ႇတူၵ်းၵိင်ႇမၼ်းမူတ်းမူတ်း။ ပေႃးလၢၼ်ႇၵိင်ႇမၼ်းယဝ်ႉ သမ်ႉပွမ်လမ်းမၼ်း။ ပေႃးပွမ်လမ်းမၼ်းယဝ်ႉ ၶုတ်းႁူဝ်မၼ်း။ ပေႃးၶုတ်းႁူဝ်မၼ်းယဝ်ႉ မၼ်းဢႃႇ ၽႃႇပဵၼ်ပွတ်းပဵၼ်ပႅတ်ႈႁႂ်ႈၵွင်။ ပေႃးၵွင်ယဝ်ႉ မၼ်းဢဝ်ၾႆးၸုတ်ႇ ၽဵဝ်ႈႁႂ်ႈဢဝ်ၾႆးၸုတ်ႇ။ ပေႃးမႃးၸုတ်ႇယဝ်ႉ ပေႃးၼႆၵေႃႈ ၶႂ်ႈမိူဝ်းၵေႃႈမိူဝ်းလႃႈ။ ဢေႃႈ ဢမ်ႇပဵၼ်သင်ၵႃႈ။ မၼ်းဢဝ်မိူဝ်းလၢၼ်ႇ မိူဝ်းပွမ် မိူဝ်းၽၼ်း မိူဝ်းၶုတ်း မိူဝ်းၵုၺ်ႉ မႆႉလိူဝ်လူင်တင်းတူၼ်ႈ ၽၵ်းပဵၼ်မူတ်း ဢဝ်မႃးၽၵ်းပဵၼ်ၵွင်လူင်ဝႆႉ သမ်ႉၺႃးၶၢဝ်းႁိုဝ်ၶၢဝ်းၽူၼ်။ ၵမ်းၼႆႉ မႃးႁႃၸုတ်ႇ ဢဝ်ၶႄႇလူင်မိူဝ်းၸပ်းၾႆးမႃးၸုတ်ႇ ၸုတ်ႇႁဵတ်းႁိုဝ်ၵေႃႈ မႆႉလိူဝ်ယမ်းလူင်ၼႆႉႁႅင်း ဢမ်ႇမႆႈ ၸုတ်ႇႁဵတ်းႁိုဝ်ၵေႃႈဢမ်ႇမႆႈ ၸုတ်ႇႁဵတ်းႁိုဝ်ၵေႃႈဢမ်ႇမႆႈ။ မုၼ်ၸဝ်ႈၶဝ်ၼႆႉၵေႃႈ လိူၵ်ႈတၢင်းပၼ်တၢမ်ႇၼႆႉ ထၢင်ႇပၼ်တၢမ်ႇ ယူႇတႃႇတီႈလဵဝ်ယဝ်ႉၼႆႉ ၽၼ်းမၼ်းၵေႃႈပဵၼ်ယူႇ ၶုတ်းမၼ်းၵေႃႈပဵၼ်ယူႇ ၽၵ်းမၼ်းၵေႃႈပဵၼ်ယူႇ လၢၼ်ႇမၼ်းၵေႃႈပဵၼ်ယူႇ။ တႃႇတေၸုတ်ႇၾႆးၼႆႉ ႁိုဝ်ၸုတ်ႇၵေႃႈ ႁိုဝ်တေလႆႈ ပၢႆသေပဵၼ်မႆႉလိူဝ်လိပ်း ၽူၼ်သမ်ႉမႃး ၶွင်ယၢပ်ႇလွင်ႈမိူင်းၵူၼ်းၼႃႇ ဢမ်ႇၶႂ်ႈၵၼ်ထၢင်ႇၼႆၵေႃႈ ဝႃႈသိုဝ်ႈသိုဝ်ႈယဝ်ႉလႃႈ မႃးၸႂ်ႉၵၼ်ၸုတ်ႇမႆႉလိူဝ်လိပ်းၼႆႉ ၸႂ်ႈလွင်ႈၵူၼ်း ပွင်ႇ ၸုတ်ႇပႅတ်ႈတီႈၼိုင်ႈ ၸုတ်ႇတီႈႁိုဝ်ၵေႃႈဢမ်ႇမႆႈ ၸင်ႇၶိုၼ်းမႃး မိူဝ်းမႃးတီႈၵျွင်း ၸင်ႇမႃးလဝ်ႈတီႈၸဝ်ႈရႁၢၼ်း ၸင်ႇဝႃႈ ၸဝ်ႈဢိူၺ်း ဢၼ်ၸဝ်ႈပၼ်တၢမ်ႇပၼ် ႁႂ်ႈတေႃႇတၢမ်ႇၼၼ်ႉတႄႉ တဵမ်ၽၼ်း တဵမ်ပွမ် တဵမ်လၢၼ်ႇမၼ်း တဵမ်ၶုတ်းႁူဝ်မၼ်း ၽၵ်းယွႆႈမၼ်းတႄႉ ယဝ်ႉမူတ်းၶႃႈယဝ်ႉ။ ၵူၺ်းၵႃႈ ဢၼ်ၸဝ်ႈပၼ်ႁႂ်ႈပေႃးထိုင်တီႈထိုင်လႅၼ် ပၼ်တၢမ်ႇႁႂ်ႈၽဝ်မၼ်း ႁႂ်ႈပေႃးပဵၼ်ၸႃႇၵႂႃႇႁေလႄႈ ၸင်ႇလႆႈမိူဝ်းဝႃႈၼႆ။ ဢၼ်ၼႆႉတႄႉ ႁိုဝ်ၽဝ်ၵေႃႈဢမ်ႇမႆႈၶႃႈ၊ မဵဝ်းမၼ်းၵေႃႈဢမ်ႇၸႂ်ႈမႆႉလိပ်းလူင်ၼၢင်း။ မဵဝ်းမီးၼမ်ႉမီးယၢင်ၵေႃႈ ႁင်းမၼ်းပိူင်ၼိုင်ႈသမ်ႉလိပ်း လိူဝ်သေလိပ်းၽူၼ်သမ်ႉမႃး သမ်ႉမႃးၸႂ်ႉၵၼ်ႁႂ်ႈမၼ်း ၾႆးပေႃးမႆႈၼႆႉ မၼ်းၸၢင်ႈႁိုဝ်မႆႈၶႃႈ။ ဢၼ်ၼႆႉတႄႉ ယွၼ်းတွင်းပၢၼ်ႇၸဝ်ႈႁဝ်းၶႃႈ။ ဢၢၼ်ႇၸႂ်ယူႇ မဵဝ်းပဵၼ်ဢတႃႇၾႆးၼႆႉ မၼ်းတေလႆႈမႆႈၵႂႃႇ။ ၸဝ်ႈၵေႃႈ ၸုတ်ႇတူၺ်းလႄႈ ပေႃးမၼ်းတင်းမႆႈၵေႃႈ ၶႃႈၸုတ်ႇတူၺ်း ပေႃးတိုၵ်းၸဝ်ႈယဝ်ႉ ႁိုဝ်ၵေႃႈမႆႈ။ ၵမ်းၼႆႉ ၸဝ်ႈရႁၢၼ်းၼေႃႈ မႃးလႄႈ ၸဝ်ႈၵေႃႈ ၸုတ်ႇၼႆႉမႂ်း မိူဝ်းၵႂႃႇ ၸဝ်ႈၸူးၵွင် မႆႉလိူဝ်လူင်မၼ်းၸိူဝ်းၼႆႉ။ ပေႃးမိူဝ်းၽႅဝ်ႁိမ်းၼၼ်ႉယဝ်ႉ ၸဝ်ႈရႁၢၼ်းၵေႃႈ ဢဝ်ဢၽိၺ်ႇၺၢၼ်ႇတၶူဝ်းမၼ်းၸဝ်ႈ ပိုတ်ႇၼင်လိၼ်မိူင်းႁေလႄႈ တေၵႂႃႇဢဝ်ၾႆးငရၢႆးၼေႃႈ မႃးၸုတ်ႇ။ ပေႃးပိုတ်ႇၼင်လိၼ်မိူင်းၼၼ်ႉၼႃႇ ဝႃႈၼႆ မုင်ႈႁၼ်ၵႂႃႇမိူင်းငရၢႆး။ မုၵ်ႉသူဝ်းလူင်ၵေႃႈ ၼင်ႈယူႇႁိမ်းၼၼ်ႉ ၸုၵ်းယူႇႁိမ်းၼၼ်ႉလႄႈ ပႂ်ႉတူၺ်း။ ၽိူဝ်ႇဝႃႈ ၸဝ်ႈရႁၢၼ်းတႃႇဢဝ်ဢၽိၺ်ႇၺၢၼ်ႇတၶူဝ်းမၼ်းၸဝ်ႈ ပိုတ်ႇၼင်လိၼ်မိူင်းႁေလႄႈ မုင်ႈတူၺ်းၵႂႃႇမိူင်းငရၢႆး ပေႃးၼႆၵေႃႈ မိူဝ်းႁၼ်ဢီႈသင်။ မုၵ်ႉသူဝ်းလူင်ၵေႃႈၼႆႉၵေႃႈ မိူဝ်းႁၼ်ပူႇၶဝ် မွၼ်ႇၶဝ် ၸိူဝ်ႉၶိူဝ်းၶဝ် မိူဝ်ႈမိုၼ်းမိူဝ်ႈၵွၼ်ႇ တဵမ်ပႃႈတဵမ်လုင်း တဵမ်ၶိူဝ်းတမ်ႇ မုၵ်ႉသူဝ်းၶဝ်ၸိူဝ်းၼၼ်ႉၵေႃႈ မိူဝ်းႁၼ်ၵႂႃႇၵႃႈၼၼ်ႉမူတ်းမူတ်း။ တူၺ်းၵေႃႉၼၼ်ႉၵေႃႈပဵၼ် ဢၼ်မၼ်းၶိုတ်းၸိူဝ်းၼၼ်ႉ ဢၼ်မၼ်းၶိုတ်းၸိူဝ်းၼၼ်ႉ ၼၼ်ႉပဵၼ်ပေႃႈႁဝ်း ၼၼ်ႉပဵၼ်မႄႈႁဝ်း ၼၼ်ႉပဵၼ်လုင်းႁဝ်း ၼၼ်ႉပဵၼ်ဢၢဝ်ႁဝ်း ၵေႃႉဢၼ်တၢႆၵႂႃႇၸိူဝ်းၼၼ်ႉၵေႃႈ မိူဝ်းမီးၵႃႈၼၼ်ႉမူတ်းမူတ်း။ ၼႆႉ ၸိူဝ်းၶဝ်ၼႆႉ တၢႆမႃးမီးယူႇၵႃႈၼႆႉ ပဵၼ်မူတ်းမူတ်းမႃး မိူဝ်းၵႂႃႇ မိူဝ်းမီးယူႇ မိူဝ်းငရၢႆး ပဵၼ်မူတ်းမူတ်းဢႃႈၼႆ။ ၵဝ်ၼႆႉၵေႃႈ လၢႆးလၢႆး ပေႃးတၢင်းဝႃႈ ႁဵတ်းၼႆ မိူဝ်းၵႂႃႇ ပေႃးၼႆ ပေႃးတၢႆၵေႃႈ တေလႆႈမိူဝ်းၶၢမ်ႇပဵင်းၶဝ်ၼၼ်ႉၼႆ ဝႃႈၼႆ။ ၵူဝ်ၵမ်းၼႆႉ ဝၢႆးၵူဝ်ယဝ်ႉ မႃးၸင်ႇဝႃႈ ၸဝ်ႈရႁၢၼ်း ပိၵ်ႉၶႃႈလႃႈ ၵူဝ်ၼႅၼ်ႈၶႃႈယဝ်ႉ ၸဝ်ႈၵဝ်ႇၶႃႈ ဢမ်ႇထၢၵ်ႈၶႃႈယဝ်ႉ။ ၵႂႃႇမိူဝ်းႁၼ်ပေႃႈႁဝ်းၶဝ် မႄႈႁဝ်းၶဝ် လုင်းႁဝ်းၶဝ် ပူႇႁဝ်းၶဝ် ၶိင်းႁဝ်းၶဝ် ၸိူဝ်းၼၼ်ႉ ၵႂႃႇမိူဝ်းမီးယူႇမိူင်းငရၢႆး ပေႃးၵဝ်ၶႃႈတၢႆၵေႃႈ သမ်ႉတေလႆႈၵႂႃႇမိူင်းငရၢႆး ၸိူဝ်းၼင်ႇၶဝ်ယဝ်ႉ။ ၵဝ်ၶႃႈမိူဝ်းၶႃႈယဝ်ႉ ပဵၼ်ႁိုဝ်ၵေႃႈလီၶႃႈယဝ်ႉ။ ၵဝ်ၶႃႈတေယူႇႁဵတ်းၵေႃႉၸဝ်ႈ တီႈၼႆႈၵေႃႈ ယုၵ်ႉၶိုၼ်း ၶိမ်းၶိုၼ်း ဢတိၺ်ႇၺၢၼ်ႇတၶူဝ်းၸဝ်ႈ သေၵမ်းၶႃႈလႃႈ ၵူဝ်ၼႅၼ်ႈၶႃႈယဝ်ႉ။ ၵမ်းၼႆႉ ၸဝ်ႈရႁၢၼ်းၵေႃႈ ယိပ်းဢဝ်ၾႆးငရၢႆး ၸၢၼ်ႇယၢင်းႁိင်ႇႁွႆႈ ယိုတ်းၶိုၼ်ႈမႃး ဢၽိၼိၼ်ႇတၶူဝ်းမၼ်းၸဝ်ႈ ပိၵ်ႉၼင်ၼီမိူဝ်းၼႃႇ။ ၸဝ်ႈၶႆႇငရၢႆး ဢၼ်တၢၼ်ႇမႄးႁိင်ႈႁွႆႈၼႆႉ မႃးပွႆႇသႂ်ႇၼိူဝ် ၵွင်မႆႉလိူဝ်ႇယမ်းလူင်းမႃး ၵမ်းၼိုင်ႈၵူၺ်း ၽုတ်ႇလုၵ်ႉပဵၼ်ၾႆးၵႂႃႇ မႆႈၵႂႃႇ သမ်ႉပေႃးဢမ်ႇၵိုတ်းၸိုင်ၸၢၼ်ႇသင် သမ်ႉပေႃးပဵၼ်ၽဝ်ႇမူတ်းမူတ်း။ ၼႆႉ ၾႆးငရၢႆးၼေႃႈ ပဵၼ်ၸိူင်ႉၼႆယဝ်ႉ။ ပေႃးမၼ်းၵူဝ်ၼႆၵေႃႈ မႃးၶႂ်ႈထၢၵ်ႈၵေႃႈထၢၵ်ႈ ၶႂ်ႈမိူဝ်းၵေႃႈမိူဝ်းလႃႈ။ ၸဝ်ႈႁဝ်းလိုပ်ႈဢဝ်ၵေႃႈ မိူဝ်းၶႃႈ ဢဝ်ၵမ်းၼႆႉ ၸဝ်ႈ ဝၢႆးဝႆႉၼၼ်ႉယဝ်ႉ မၼ်းၸင်ႇၶိုၼ်းမိူဝ်းမႃးၵျွင်း ၶိုၼ်းမႃးယွၼ်းၼုင်ႈသၢင်ႇၵၢၼ်း။ ဝၢႆးမႃးၼွႆႉ ယွၼ်းၼုင်ႈသၢင်ႇၵၢၼ်း ၸႂ်လီလီငၢမ်းငၢမ်းယဝ်ႉ ၵမ်းၼႆႉ ၸဝ်ႈရႁၢၼ်းၸင်ႇၶိုၼ်းၼႄပၼ် ဢထိထၢၼ်ႇတီႈမၼ်းၼႆႉ ပတိၺၢၼ်ႇတီႈမၼ်းၼႆႉ ၸင်ႇဢႃးထုတ်ႉၵၢၼ်တြႃး။ ဝၢႆးမၼ်းတေမႃးဢႃးထုတ်ႉၵၢၼ်တြႃးယဝ်ႉ မၼ်းၸင်ႇမႃးႁိုဝ် ၸင်ႇမႃးဢဝ်သၢင်ႇၵၢၼ်းယွၵ်းၶဝ် ၶႅၼ်ႇယွၵ်းၶဝ် ၵုင်ႇဢိတ်းယွၵ်းၶဝ်ၸိူဝ်းၼႆႉ ၸင်ႇမႃးၶူၺ်ႇ ႁဵတ်းၸိူင်ႉၶူၺ်ႇမေႃႈၼၼ်ႉ တႃႇတေတႃႇ ပေႃးတႃႇတမ်းၼိူဝ်ၸိၵ်းႁူဝ်မၼ်းၼႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉ ပေႃးၼႆ ၸင်ႇၵႂႃႇမိူဝ်းဢဝ်ဢုမ်ၼမ်ႉ ဢၼ်လဵၵ်ႉယႂ်ႇၼၼ်ႉ မႃးၽွၵ်ႈၵူၼ်ႈမၼ်းၼႆႉ သႂ်ႇၼမ်ႉ ၽွၵ်ႈတၢၼ်ႇႁူးၶဵမ် ၸင်ႇဢဝ်မႃးတဵင်ႈသႂ်ႇၼိူဝ်ႁူဝ်မၼ်းၼၼ်ႉ။ ပေႃးတႂ်ႈမၼ်းၼၼ်ႉ ၸင်ႇမႃးဢဝ်သၢင်ႇၵၢၼ်းယွၵ်းလူင်း ၶႅၼ်ႇယွၵ်းလူင်း ၸိူဝ်းၼၼ်ႉ ၸုပ်ႉၼမ်ႉႁႂ်ႈပူၵ်း ၵိၼ်မၼ်း ထၢင်ႇမၼ်း ၵူၼ်ႈမၼ်း ဢႅဝ်မၼ်း ၸိူဝ်းၼႆႉ ၸင်ႇမႃးဢႃးထုတ်ႉၵၢၼ်တြႃး။ ပေႃးမၼ်းတေၶႂ်ႈလပ်းၶႂ်ႈၼွၼ်း ၶႂ်ႈၼဝ်ၼွၼ်းမႃး ၼမ်ႉသမ်ႉလႆတူၵ်းမႃး ႁဵတ်းၼႆ ၸင်ႇလပ်းၸင်ႇၼွၼ်း ၸင်ႇဢႃးထုတ်ႉၵၢၼ်တြႃး။ ပေႃးဝႃႈဢႃးထုတ်ႉၵၢၼ်တြႃး ၸဝ်ႈရႁၢၼ်းၵေႃႈ တူၺ်းသမႃႇထိမၼ်းတၢၼ်ႇလႆႈယဝ်ႉၵူၺ်း။ ၸင်ႇၵႂႃႇမိူဝ်းယူႇတီႈမၼ်း ႁႂ်ႈပၼ်သတိတီႈ ၸိူင်ႉၼႆ ႁႂ်ႈလႆႈဢႃးထုတ်ႉ ပေႃးၼႆ မိူဝ်ႈတဵင်ႈၶိုၼ်ႈမႃးၼၼ်ႉ ပဵၼ်သေႃးတႃႇပၼ်ႇ။ ပေႃးထိုင်ၵႆႇၶၼ်သုၵ်ႈၼိုင်ႈ ပေႃးၼႆ လႆႈသၵတႃႇၵၢမ်ႇ။ ၵႆႇၶၼ်သွင်သုၵ်ႈ ပေႃးၼႆ ပဵၼ်ဢၼႃႇၵၢမ်ႇ။ ပေႃးဢႃႇယုင်ႇၵႂၢင်ႈမိူင်းလႅင်းယဝ်ႉ ပေႃးၼႆ ပဵၼ်ရႁၢၼ်းတႃႇၵႂႃႇ။ ၸင်ႇဝႃႈ သုတ်းတီႈမုၵ်ႉသူဝ်းလူင် တူဝ်တင်းသၢင်ႈ ပဵၼ်ရႁၢၼ်းတႃႇယူႇ။ ၵွပ်ႈပိူဝ်ႈသင် ဢႃးထုတ်ႉၵၢၼ်တြႃး ဢၼ်ဝႃႈၼၼ်ႉတႄႉ ၽူႈမၼ်းတုၵ်ႉၶယူႇၵူၺ်း။ လွင်ႈၸဵပ်း လွင်ႈၶိုၼ်ႈ လွင်ႈမူၺ်ႈ လွင်ႈၸဵပ်းၼၼ်ႉ ၵႅၼ်ႇ လွင်ႈၼဵတ်း လွင်ႈၼႃၼၼ်ႉတႄႉ ၽူႈမီးယူႇၵူၺ်း။ ၵွပ်ႈပိူဝ်ႈမီးဢီႈသင် ၵွပ်ႈပိူဝ်ႈမၼ်းမီးၶၼ်ႇထႃႇ ဝူတ်ႈလူင်ၼႆႉ ၼႆႉ ဢၼ်ႁဝ်းပဵၼ်မႃး တင်းၶၼႃႇၼႆႉ မၼ်းတႅၼ်းမိူဝ်ႈႁဝ်း ဢႃးထုတ်ႉၵၢၼ်တြႃးၼႆႉလႄႈ မူတ်းမူတ်းသဵင်ႈသဵင်ႈယဝ်ႉ။ ၸင်ႇဝႃႈ ဢႃးထုတ်ႉၵၢၼ်တြႃးတႄႉ ႁႂ်ႈမၼ်းပေႃးၽေးသႃႇ ၽေးၽေးသႃႇသႃႇတႄႉ မၼ်းႁႂ်ႈလီမီး။ ၵွပ်ႈပိူဝ်ႈႁဝ်းမီးဝူၼ်ႉမီးတၢမ်ႇဝႆႉ မီးၼမ်ၼမ်ၵေႃႈ ၵႃႈတေလႆႈတႅၼ်းၼမ်ၼမ်၊ မီးၵႄႇၵႄႇၵေႃႈ ၵႃႈတေလႆႈတႅၼ်းၵႄႇၵႄႇ။ ပေႃးႁဝ်းဢမ်ႇတႅၼ်းတႄႉ မိူဝ်ႈလႂ်မၼ်းပဵၼ်ယဝ်ႉ ၸင်ႇတေၸၢင်ႈလႆႈတြႃးၼႆ။ ၵွပ်ႈပိူဝ်ႈၸိူင်ႉၼႆ တြႃးၼႆႉ ဢႃႇၼိသင်ႇသ ဢၵျူဝ်းမၼ်းၼႆႉ မၼ်းပဵၼ်လႆႈတႅၼ်းလႆႈ ၼီႈဢၼ်လူဝ်ႇၵႂႃႇ ဢပဵၼ်ငရၢႆး သမ်ႉဝႃႈ ၼီႈဢၼ်လူဝ်ႇၵႂႃႇပဵၼ်တိရိတ်ႉသၢၼ်ႇ မူမႃဝူဝ်းၵႂၢႆး သမ်ႉဝႃႈ ၼီႈဢၼ်လူဝ်ႇၵႂႃႇပဵၼ်ပိၵ်ႉၸူႇပိၵ်ႉၸႃႇလူင် ၸိူဝ်းၼၼ်ႉ သမ်ႉဝႃႈ ဢၼ်တီႈတႅၼ်းလႆႈၼႆႉ မီးသင် မီးၵၢၼ်ဝိပသ်သၼႃႇ ၵၢၼ်တြႃးၼႆႉၵူၺ်းယဝ်ႉ။ လိူဝ်သေၵၢၼ်